ၶေႃႈသင်ႇသွၼ်ဢွၼ်လီ သြႃႇလူင်ၸၢႆးဢွင်ႇထုၼ်းလႄႈ ၸွမ်သိုၵ်းလူင်ယွတ်ႈသိုၵ်း။ ၶေႃႈသင်ႇသွၼ်ဢွၼ်လီ သြႃႇၸၢႆးဢွင်ႇထုၼ်း။ ၼိုင်ႈ၊ တႆးၼႆႉ ဢမ်ႇဢိုပ်းသင် လိူဝ်သေဢိုပ်းၽူႈဢွၼ်ႁူဝ် မိူၼ်လိင်းဢမ်ႇမီးၵိင်ႇယိပ်း။ သွင်၊ ၶိူဝ်းတႆးၼႆႉ မီးၼမ်ၼႃႇ၊ မီးၼႂ်းမိူင်းၶႄႇ၊ မီးၼႂ်းမိူင်းဢိၼ်ႇတိယ၊ ၼႂ်းမိူင်းဝႅတ်ႉၼမ်း၊ ၼႂ်းမိူင်းလၢဝ်း၊ ၼႂ်းမိူင်းထႆး။ ၵွပ်ႈၼၼ် တႆးတေဢမ်ႇတၢႆ၊ တႆးတေဢမ်ႇႁၢႆ၊ ၵူၺ်းၵႃႈ တႆးတေယဵၼ်းပဵၼ်ပိူၼ်ႈ၊ မႆႈၸႂ်ၵူဝ်တႆးယဵၼ်းပဵၼ်ပိူၼ်ႈ။ သၢမ်၊ ဢၼ်ၵဝ်ၵႆႉႁၼ် ဢၼ်ၵဝ်ၵူဝ်သူလိုမ်း ယွၼ်ႉဝႃႈ ၵွပ်ႈသူမီးလူတ်ႉမီးၵႃး မီးပႃးႁိူၼ်းဢုတ်ႇႁိူၼ်းဝႃး ၵိၼ်ပႃးဢၼ်လီဢၼ်ဝၢၼ်ၼမ်ၼႃႇလႄႈ ၵူဝ်သူလိုမ်းၸိူဝ်ႉလိုမ်းၶိူဝ်း ၵူဝ်လိုမ်းမိူင်းတႆးႁဝ်းၵႂႃႇဢေႃႈ။ လွႆသုင်တၢၼ်ႇႁိုဝ်ၵေႃႈ မီးတႂ်ႈၽႃႇတိၼ်တႆးမႃး၊ ၼမ်ႉလိုၵ်ႉၵႃႈႁိုဝ်ၵေႃႈ မီးတႂ်ႈတွင်ႉႁိူဝ်းတႆးမႃး။ သီႇ၊ ပိူၼ်ႈလွမ်ႉႁဝ်းဝႆႉၼႆႉ ယႃႇၵူဝ်၊ လူဝ်ႇမေႃႁႃဢဝ်ပိင်ႇၺႃႇတၢင်းႁူႉပိူၼ်ႈ၊ ဢၼ်ႁဝ်းလူဝ်ႇႁူႉၼႆႉ မီးဝႆႉတင်းၼမ်။ ႁႃႈ၊ လိၵ်ႈတႆးဢမ်ႇၶိုတ်းၵမ်ႇၽႃႇၼႆႉ ၵွပ်ႈႁဝ်းဢမ်ႇမေႃဝႆႉၵႃႈၶၼ်လိၵ်ႈတႆးႁဝ်း၊ ၵွပ်ႈႁဝ်းဢမ်ႇမေႃလိၵ်ႈတႆး ၸင်ႇဢမ်ႇမေႃဝႆႉၵႃႈၶၼ်တူဝ်ၵဝ်ႇ။ ႁူၵ်း၊ ယႃႇပေသႄႉၵၼ်၊ မေႃမူၼ်ႉမႄးၵၼ်လႄႈ။ တီႈလႂ်ဢမ်ႇလီၵေႃႈလူဝ်ႇႁူႉ၊ ပေႃးတူၺ်းတီႈလႂ်ဢမ်ႇလီၵေႃႈယႃႇသွမ်း။ မေႃလိူၵ်ႈသဵၼ်ႈတၢင်းပႆလႄႈ။ ၽူႈဢွၼ်ႁူဝ်ၵေႃႉလႂ် ၵူၼ်းၵေႃႉလႂ် ဢွၼ်လႅတ်းသႅဝ်း ဢွၼ်တုၵ်ႉၶၼႆ ႁႂ်ႈႁူႉထိုင်လႄႈ။ ပေႃးမီးတၢင်းႁူႉၵေႃႈ ၽႂ်ဢမ်ႇၸၢင်ႈလႅၼ်ႁဝ်းယဝ်ႉ။ ၼင်ႇႁိုဝ်တေမီးတၢင်းႁူႉၼၼ်ႉ လူဝ်ႇမေႃသွၼ်လိၵ်ႈတႆး လိၵ်ႈတႆး လိၵ်ႈတႆးၼႆႉယဝ်ႉ။ ၸဵတ်း၊ တႆးတႄႉတႆးဝႃႈ ၽႅဝ်ထိုင်လႂ်ၵေႃႈ ၾိင်ႈထုင်းၵႂၢမ်းလၢတ်ႈလႄႈ ၼမ်ႉၸႂ်တႆးဢမ်ႇႁၢႆ။ တႆးဢိူဝ်ႉတႆးဢႃႉတႄႉ လိၵ်ႈပိူၼ်ႈၵႂၢမ်းပိူၼ်ႈဢမ်ႇမေႃလီလီ၊ ၵႂၢမ်းပိူၼ်ႈၵေႃႈလၢတ်ႈဢမ်ႇပီႇ သမ်ႉပႆႇယဵၼ်းထႅင်ႈ။ တႆးမိူဝ်ႈၵူႈပွၵ်ႈတႄႉ လႆႈတၢႆယွၼ်ႉပိူဝ်ႈလိၵ်ႈတႆး ယွၼ်ႉႁဵတ်းၵၢၼ်တႆး။ တႆးမိူဝ်ႈလဵဝ်တႄႉ လႆႈႁၢႆယွၼ်ႉဢမ်ႇသွၼ်လိၵ်ႈတႆး ဢမ်ႇလၢတ်ႈၵႂၢမ်းတႆး။ ပႅတ်ႇ၊ ၼႂ်းၵမ်ႇၽႃႇမိူင်းၵူၼ်းလူင်ၼႆႉ မၼ်းမီးၵူၼ်းသွင်မဵဝ်းၵူၺ်း၊ ၵူၼ်းႁူႉလိၵ်ႈလႄႈ ၵူၼ်းဢမ်ႇႁူႉလိၵ်ႈ။ ပေႃးႁူႉလိၵ်ႈလႆႈ ၵူႈသမ်ႇၵူႈပိူင် ၶိုၼ်ႈယႂ်ႇမႂ်ႇသုင်၊ ပေႃးဢမ်ႇႁူႉလိၵ်ႈ ၵူႈသမ်ႇၵူႈပိူင် တူၵ်းတႅမ်ႇ။ ၵဝ်ႈ၊ မိူဝ်ႈၼၼ်ႉ လိၵ်ႈတႆးႁဝ်းၶႃႈၼႆႉ ယၢမ်ႈတူၵ်းၶွင်ႇတူၵ်းၶွၵ်ႈမႃးၶႃႈဢေႃႈ။ ပိူၼ်ႈဢဝ်ၵႂႃႇသႂ်ႇတိုၵ်းၶတ်းသေႃးဝႆႉသေ ဢမ်ႇပၼ်ႁဝ်းၶႃႈသွၼ်။ ၵွပ်ႈၼၼ် ႁဝ်းၶႃႈၸင်ႇမႃးႁဵတ်းမႃႉႁႃႈတူဝ်ၼႆႉၶႃႈၼႃႇ။ မႃႉႁႃႈတူဝ်ဢၼ်ဝႃႈၼၼ်ႉ ယႃႇထၢင်ႇဝႃႈပဵၼ်မႃႉပဵၼ်သတ်း ပဵၼ်ဝူဝ်းပဵၼ်ၵႂၢႆး။ မႃႉႁႃႈတူဝ်ဢၼ်ဝႃႈၼၼ်ႉ မေႃတႅမ်ႈ မေႃဢၢၼ်ႇ မေႃၼပ်ႉ မေႃသွၼ် မေႃပွင်ၶႃႈဢေႃႈ။ 10၊ ယႃႇပေပဵၼ်တႆးၶဝ်ႈၸဝ်ႉ ႁႂ်ႈပဵၼ်တႆးၶဝ်ႈၼဵဝ်၊ ယႃႇပေၵွင်ႈလင်ၸူးၵၼ် ဝႆႇၼႃႈၸူးၵၼ်သေ ႁႃသဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင် ႁဵတ်းႁႂ်ႈပဵၼ်မႃး ၸၢႆးႁၢမ်ငဝ်ႈ ယိင်းႁၢမ်ပၢႆ လိၵ်ႈတႆးယႃႇႁႂ်ႈႁၢႆ ၶိူဝ်းတႆးယႃႇႁႂ်ႈတၢႆ။ တႆးၼႆႉမၼ်းၼမ်ၼႃႇ၊ မိူင်းၶႄႇၵေႃႈမီး မိူင်းလၢဝ်းၵေႃႈမီး မိူင်းဝႅတ်ႉၼမ်းၵေႃႈမီး မိူင်းမၢၼ်ႈ မိူင်းထႆးၵေႃႈမီးယဝ်ႉ။ တႆးတႄႉ ဢမ်ႇမေႃတၢႆ ၵူၺ်းၵႃႈမၼ်းမေႃယဵၼ်း မေႃယဵၼ်း။ ၶေႃႈသင်ႇသွၼ်ဢွၼ်လီ ၸွမ်သိုၵ်းလူင်ယွတ်ႈသိုၵ်း။ ၼိုင်ႈ၊ ႁဝ်းပဵၼ်သိုၵ်းၸေႇတၼႃႇ ႁၵ်ႉဝၢၼ်ႈ ႁၵ်ႉမိူင်း ႁၵ်ႉၸိူဝ်ႉၶိူဝ်း ႁၵ်ႉပေႃႈမႄႈၵူၼ်းလႄႈ ႁဵတ်း။ ႁဝ်းဢမ်ႇၸႂ်ႈသိုၵ်းမိူၵ်ႈလိူင်ႇ၊ ႁဝ်းဢမ်ႇၸႂ်ႈသိုၵ်းဢၼ်ႁဵတ်းပူၼ်ႉဝူတ်ႈ။ သွင်၊ ပွႆးဝၼ်းၸိူဝ်ႉၸၢတ်ႈၼႆႉ ဢမ်ႇၸႂ်ႈတႃႇဢဝ်ၵုင်ႇမုၼ်၊ ပဵၼ်ပုၼ်ႈတႃႇႁႂ်ႈတႆးႁူႉဝႃႈ ႁဝ်းသုမ်းၵၢၼ်မိူင်းမႃး ႁိုင်ၵႃႈႁိုဝ်ယဝ်ႉ၊ ႁႂ်ႈမေႃလဵပ်ႈႁဵၼ်းၶိုၼ်း ႁဝ်းသုမ်းယွၼ်ႉသင်။ သၢမ်၊ လၢႆးတေႃႇသူႈတႆးႁဝ်း ၼႂ်းၵၢၼ်မိူင်းၵေႃႈလီ ၼႂ်းၵၢၼ်သိုၵ်းၵေႃႈလီ တိုၵ်ႉပဵၼ်လၢႆးတိုၵ်း ဢၼ်လႆၸွမ်းႁွင်းလႄႈ ၸွမ်းႁွႆး ဢၼ်လၢႆလၢႆၵူၺ်း၊ ပဵၼ်လွၵ်းလၢႆးတိုၵ်း ယုတ်ႉထဝိထီး လၢႆလၢႆၵူၺ်း။ တႆးႁဝ်းပႆႇမီးပိူင်တိုၵ်း ယုတ်ႉထသၢတ်ႈ။ သီႇ၊ တႃႇတေမေႃႁႃငိုၼ်းၼႆႉ မၼ်းငၢႆႈယူႇၵေႃႈ ၵူၺ်းၵႃႈ တႃႇတေမေႃႁႃၸၢႆႇငိုၼ်းၼႆႉ မၼ်းယၢပ်ႇတႄႉတႄႉ။ ႁႃႈ၊ ၼႂ်းဝၼ်းမိူဝ်ႈလဵဝ် ၵၢၼ်မိူင်းပိုတ်ႇၵႂၢင်ႈၶိုၼ်ႈမႃး မၼ်းပဵၼ်တိုဝ်ႉတၢင်းၼမ်ႉမိၵ်ႈလီ တွၼ်ႈတႃႇၵၢၼ်ၸိူဝ်ႉၸၢတ်ႈႁဝ်း။ သင်ဝႃႈၸဝ်ႈပိင်ႇၺႃႇ ၽူႈမီးတၢင်းႁူႉ မေႃၶွၼ်ႈၵၼ်၊ ၽူႈႁတ်းႁၢၼ် မေႃၶွၼ်ႈၵၼ်၊ မေႃႁၵ်ႉၸိူဝ်ႉၸၢတ်ႈ မေႃၶွၼ်ႈၵၼ်၊ ၽူႈႁဵတ်းၵၢၼ်တႆး မေႃၶွၼ်ႈၵၼ်၊ မေႃႁဵတ်းၸိူင်ႉၼႆတႄႉ ၵူၼ်းမိူင်းႁဝ်းမီးတီႈၸႂ်ယႂ်ႇ သဵၼ်ႈတၢင်းပၢႆၸူးယိူင်းမၢႆၵေႃႈ ပၢင်ႇလႅင်းမႃး။ တီႈဢၼ်ၶႂ်ႈပဵၼ်ၼၼ်ႉၵေႃႈ ႁဵတ်းလႆႈၶိုင်ၶမ်ႉ။ ႁူၵ်း၊ တပ်ႉသိုၵ်းၼႆႉ ၵႃႈၶႂ်ႈႁႅင်းယႂ်ႇ ပေႃးၵူၼ်းမိူင်းဢမ်ႇၵမ်ႉထႅမ် ဢမ်ႇၵႂႃႇလႆႈတၢင်းၼႃႈ။ ၵူၼ်းမိူင်းမိူၼ်ၼမ်ႉ တပ်ႉသိုၵ်းမိူၼ်ပႃ။ ၵွပ်ႈၼႆ တပ်ႉသိုၵ်းၸုမ်းလႂ်ႁဵတ်းသင်ယူႇၼၼ်ႉ ၵူၼ်းမိူင်းႁဝ်းၶႃႈ လူဝ်ႇလဵပ်ႈႁဵၼ်းၸွမ်း ႁႂ်ႈႁူႉထိုင်ယိူင်းမၢႆယဝ်ႉ ၸင်ႇၵမ်ႉထႅမ်ၼႆႉ လီသေပိူၼ်ႈ။ ၸဵတ်း၊ ၵႂၢမ်းမိူဝ်ႈၵူႈပွၵ်ႈဝႃႈ ၵေႃႉယွင်ႈပဵၼ်တပႄး ၵေႃႉၼႄးပဵၼ်သြႃႇ။ ဢၼ်ၼႆႉပဵၼ်ၵႂၢမ်းၽိတ်း တီႈတႄႉမၼ်း ၵေႃႉယွင်ႈပဵၼ်တပႄး ၵေႃႉမႄးပဵၼ်သြႃႇ။ ဢၼ်ၼႆႉယဝ်ႉ ၸင်ႇထုၵ်ႇမႅၼ်ႈ။ ၵေႃႉၼႄးၼၼ်ႉၶႃႈဢေႃႈ ပဵၼ်ၽူႈၶဵၼ်။ ၼႂ်းဝၼ်းမိူဝ်ႈၼႆႉ ႁဝ်းလူဝ်ႇဢွၼ်ၵၼ် ပိၼ်ႇပၢႆးဝူၼ်ႉယဝ်ႉ။ ဢၼ်ပဵၼ်ၶေႃႈသင်ႇသွၼ်ဢွၼ်လီ သြႃႇလူင်ၸၢႆးဢွင်ႇထုၼ်းလႄႈ ၸွမ်သိုၵ်းလူင်ယွတ်ႈသိုၵ်းတႄႉ ယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ သင်ဝႃႈ ၽူႈထွမ်ႇငိၼ်းႁဝ်းၶဝ် လႆႈၸႂ်ပေႃးဝႃႈၼႆၸိုင် ယႃႇလိုမ်းသျႄး ယႃႇလိုမ်းတဵၵ်း သပ်ႉသၶရၢႆႉ ဝႆႉပၼ် ယႃႇလိုမ်းတဵၵ်းတိတ်းတၢမ်းဝႆႉပၼ်ၶႃႈ။ မႂ်ႇသုင်တင်းသဵင်ႈဢေႃႈ။ ယုမ်ႇယမ်ဝႃႈ တေပဵၼ်ပိုၼ်ႉႁူႉပၢႆးႁၼ် တၢင်းႁူႉၼမ်တၢင်းႁၼ်ၵႂၢင်ႈ တေႃႇၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၼႆၶႃႈဢေႃႈ။